မႂ်ႇသုင်ၶႃႈ။ မိူဝ်ႈၼႆႉ ပဵၼ်ဝၼ်းၸၼ် ပေႃႈသြႃႇတေမႃးပၼ်ၵႃႇထႃႇၶႅမ်ႉ ပုၼ်ႈတႃႇၼၢင်းယိင်းႁဝ်းၶဝ်ၶႃႈ။ ၵွပ်ႈဝႃႈ ၶႃႈႁဝ်း မီးၸႂ်ဢဵတ်းလူ မဵတ်ႉတႃႇၼႆႉၵေႃႈ ပဵၼ်ၼၢင်းယိင်းႁဝ်းၶဝ် ၺႃးမၢင်ၵေႃႉ မၢင်ၵူၼ်းၵေႃႈ ၺႃးၽူဝ် ပေႉၵိၼ် ၸၢင်ႈပေႃႉၸၢင်ႈႁႅမ် ၸိူဝ်းၼၼ်ႉၼေႃႈ ၸၢင်ႈထၢင်ႇၸၢင်ႈၶႅၼ် ၵေႃႈမီး မၢင်လွင်ႈမၢင်မဵဝ်းၼေႃႈ။ ၸိူဝ်းၼၼ်ႉၵေႃႈ ႁဝ်းၵေႃႈယိၼ်းဢဵတ်းလူသေလႄႈ ၼင်ႇႁိုဝ်ၵေႃႈပဵၼ်ၸဝ်ႈၽူဝ် တေမီးမဵတ်ႉတႃႇႁၵ်ႉပႅင်းၼၼ်ႉ ပေႃႈသြႃႇမီးၵႃႇထႃႇလီ ပုၵ်ႈၼိုင်ႈ တေမႃးတွၼ်ႈပၼ် ပေႃးယုမ်ႇၵေႃႈယမ် ဢွၼ်တၢင်းသုတ်း ႁႂ်ႈပီႈၼွင်ႉႁဝ်းၶဝ် တီႈလႆႈဢဝ်ၵႃႇထႃႇၼၼ်ႉ တီႈပေႃႈသြႃႇပၼ်ၼၼ်ႉ ၸွႆႈၵူတ်းလၢႆႉၵူတ်းသျႄးလႄႈ ပၼ်ႁူဝ်ၸႂ်။